ၸိုင် တဝ်ႇလႄႈၵႂၢႆး။ ၶၢဝ်းယၢမ်းၼႆႉၵေႃႈ ပူၼ်ႉမႃးလၢႆပီယဝ်ႉ၊ ၵဝ်ၵမ်သိၼ်ႁႂ်ႈႁၼ်မေးၵဝ်ၼႆႉ ၸိုင်မၼ်းပႄႉၸၼ်မႃးယဝ်ႉ။ ပွႆႇဝၢင်းၸႂ် ဢၢႆႈၵႂၢႆးမႆႉၼႆႉ လၵ်ႉဢဝ်မေးၵဝ်ၵႂႃႇတႄႉယဝ်ႉႁႃႉၼႆ။ ပွႆႇဝၢင်းၸႂ်။ ဢၢႆႈ သင်ၼႆႉ သင်ၼႆႉမႃး။ ပွႆႇဝၢင်းၸႂ်။ ဢၢႆႈၵႂၢႆးမႆႉ ႁွင်ႉမေးၵဝ်မႃးယဝ်ႉႁႃႉ။ ဢၢႆႈပေႃႈမၢႆႈ မႃးယဝ်ႉႁႃႉ။ မီးသင်ႁႃႉ ဢဝ်ယဝ်ႉယဝ်ႉဝႃႈ။ ၵဝ်ဢမ်ႇသေလၢႆလူး ၵေႃႉၼၼ်ႉ ၵဝ်မီးၵေႃႉမႂ်ႇထႅင်ႈယဝ်ႉ။ ပေႃးၼၼ် ၵေႃႉၼႆႉၵေႃႈ ၶႃႈတေမႃးဢဝ်ၼႃႈ။ မၼ်းဝႃႈ တေလႆႈထႅင်ႈယူႇႁႃႉ။ ဢၢႆႈၵႂၢႆးမႆႉ ၶဝ်ၺႃးၵႂႃႇထႃႇလၵ်ႉမေးယဝ်ႉမႃး။ ၸဝ်ႈယႃႇၶႂ်ႈၶတ်းၶႂၢင်ၶႃႈၼႃႈ။ ပေႃးၵူၸဝ်ႈပဵၼ်ၸိူင်ႉၼင်ႇၸုမ်းၶဝ်ၸိူဝ်းၼႆႉၵေႃႈ ၵွပ်ႈပိူဝ်ႈၶဝ်ၶတ်းၼၼ်ႉယဝ်ႉဝႃႈၼႆ မေးၶဝ်ဢမ်ႇပၼ်လီလီလူး။ ႁဵတ်းတႄႉႁႃႉမႃး။ လႄႈၸဝ်ႈၵေႃႈတေလႆႈပဵၼ်ၸိူင်ႉၼႆ။ ပဵၼ်သင် ၸဝ်ႈပႄႉၶႂ်ႈမီးၼမ်လႃႇဢေႈ ဢၢႆႈၵႂၢႆး။ ပေႃးၶႃႈၺွပ်းလႆႈၸဝ်ႈယဝ်ႉၵေႃႈ မေးၸဝ်ႈၵူႈၵေႃႉၵေႃႈ တေပဵၼ်တွၼ်ႈတႃႇၶႃႈမူတ်းၼၼ်ႉၼႃႇ။ ယႃႇမႆႈၸႂ်ၼေႃႈ မေးၸဝ်ႈ ၶႃႈတေလုမ်းလႃးပၼ်လီလီၵူၺ်း။ ဢၢႆႈၵႂၢႆး ၸွင်ႇမႂ်းႁူႉလႃႇ ပၢၼ်ႁိမ်မေးပိူၼ်ႈၼႆႉ မၼ်းၽိတ်းသိၼ်ၵႃႇမေႇသု။ မေးၸဝ်ႈၵူႈၵေႃႉ တိုၼ်းတေလႆႈပဵၼ်တွၼ်ႈတႃႇၶႃႈ။ ၵိုင်ႇလီလႅၼ်ႈလႅၼ်ႈၼႆႉမႃး လႅၼ်ႈလႅၼ်ႈ။ ၼႆႉၸွင်ႇၸႂ်ႈမိူင်းၶူဝ်ႇဝိတ်ႉ 19 လႃႇ။ တီႈၼႆႈပဵၼ်မိူင်းဝၢႆးရတ်ႉ။ ပေႃးၼၼ် တီႈၼႆႈပဵၼ်မိူင်းဢၢႆႈတဝ်ႇထဝ်ႈၼၼ်ႉယဝ်ႉ ၸွင်ႇၸႂ်ႈ မေးမၼ်းယူႇလႂ်။ ၸွင်ႇမႂ်းလႆႈယိၼ်းႁိုဝ် ဢၢႆႈတဝ်ႇထဝ်ႈ၊ မေးမႂ်း ၵဝ်တေဢဝ်ယဝ်ႉ။ ၵဝ်ပဵၼ်ဢၢႆႈၵႂၢႆး။ ၽႂ်ၵေႃႈ ၵႂၢႆး ၵဝ်ပဵၼ်ဢၢႆႈၵႂၢႆး ဢၼ်ၸိုဝ်ႈသဵင်ယႂ်ႇ မႃးႁိမ်မေးပိူၼ်ႈ ၼႂ်းမိူင်းႁူမ်ႈတုမ်ၼႆႉၼႃႇ။ ပဵၼ်ၽႂ်။ ၶႄႇ ပေႃးၵဝ်လၢတ်ႈၼႄၶိုဝ်း ၵဝ်ပဵၼ်မေႃၽီ ႁႅမ်ၽူဝ်ပိူၼ်ႈယဝ်ႉ ဢဝ်မေးပိူၼ်ႈ ဢဝ်သူၸႂ်ၵႂႃႇမိူၵ်ႈမႆႈၼၼ်ႉၼႃႇ ၶိုဝ်း တီႈလူႉၼၼ်ႉၵေႃႈမႃး။ မႃးႁူႉလူး။ ၸိူင်ႉၼႆ ၵဝ်ယၢမ်ႈပဵၼ်တႆးၵေႃႉၵႂႃႇၼင်ႇဢၢႆႈတဝ်ႇထဝ်ႈၼႃႇ။ ဢေႃႈ ၸႂ်ႈႁႃႉ သြႃႇတဝ်ႇထဝ်ႈၼၼ်ႉႁႃႉ မၼ်းမီးမေးၼမ်လႄႈၼႃႇ မေးမၼ်းႁၢင်ႈလီၼႃႇၼႃႇ တူဝ်ၼင်ႇႁဝ်းတင်းၸဵပ်းၼၼ်ႉၼႃႇ။ ဢိုတ်းသူပ်း မေးမၼ်းၼၼ်ႉ ၵဝ်တေဢဝ်ၼၼ်ႉ။ ၺွပ်းမေးဢၢႆႈတဝ်ႇထဝ်ႈၼၼ်ႉ မႃးပၼ်ၵဝ်ၵူႈၵေႃႉ။ ၵႂႃႇလႄႈ ဢဝ်ၸုမ်းသူ။ ဝႃႈၵဝ်လႆႈမေးၸဝ်ႈမႃးၵူႈၵေႃႉယဝ်ႉ ၵဝ်တေမိူဝ်းၼူတ်ႈပၼ်ၶဝ်လီၼၼ်ႉၼႃႇ ယႃႇမႆႈၸႂ်ၼႃႇ တဝ်ႇထဝ်ႈဢိူၺ်း။ ႁႃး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  တေလႆႈမေးမႂ်ႇထႅင်ႈယဝ်ႉ ႁႃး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 ။ ၼင်ႇႁိုဝ်တေပဵၼ်ႁႅင်းၸႂ်ဢွၼ်ႇၶႃႈၸၢႆးသေ ၶျႅၼ်ႇၼႄႇ ၼိုင်ႈၵေႃႉၼိုင်ႈၶုတ်ႉ ၼိုင်ႈၵေႃႉၼိုင်ႈလၢႆႉ ၼိုင်ႈၵေႃႉၼိုင်ႈသျႄးပၼ်သေၵမ်းၶႃႈ။ ယိၼ်းၸူမ်းၶွပ်ႈၸႂ်ၼမ်။